မႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉမႅၼ်ႈယၢမ်းၼႂ်းဝၼ်းလိူၼ်သီႇမူၼ်းၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၸုမ်းဢၢႆႈလီသၢမ်ပီႈၼွင်ႉ သိုၵ်းရၶႅင်ႇ သိုၵ်းလွႆ သိုၵ်းၵူဝ်းၵၢင်ႉၶဝ် တေၵွတ်ႇၶေႃးၵၼ်သေ ၸွႆႈၵၼ်ၵႄႈလိတ်ႈပၼ်ႁႃ လွင်ႈၶွင်ႉၶမ် တၢင်းၵၢၼ်သိုၵ်းၵၢၼ်မိူင်းၵႂႃႇ ၼႆၶႃႈဢေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ပိၵ်ႉသမ်ႉဝႃႈ ယိူင်းမၢႆၵၢၼ်သိုၵ်းၵၢၼ်မိူင်း ထိုင်တီႈလႆႈမႃးၵမ်ႈၽွင်ႈယဝ်ႉ ဝႃႈၼႆသေတႃႉ လွင်ႈယၢပ်ႇၽိုတ်ႇ ဢၼ်ပႃးမႃးၸွမ်း လွင်ႈဢွင်ႇမၢၼ်ၼၼ်ႉ ႁႂ်ႈၽၢင်ႉသတိ လွင်ႈၶွင်ႉၶမ်ၼႆ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း လႄႈ သိုၵ်းရၶႅင်ႇ AA သူင်ႇၽိုၼ်လိၵ်ႈၸူး သိုၵ်းၵူဝ်းၵၢင်ႉ ၼင်ႇၼႆ။ ၼႆႉပဵၼ်ၶေႃႈၵႂၢမ်းသူင်ႇထိုင် ၼႂ်းပၢင်ၵႅဝ်ႈဝၼ်းၵေႃႇတင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၶွပ်ႈတဵမ် 36 ပီ ဢၼ်ၸတ်းႁဵတ်းမိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ၼၼ်ႉ ၼႆၶႃႈဢေႃႈ။ ၼႃႈလိၼ်သိုၵ်းၵူဝ်းၵၢင်ႉၼႆႉ ပဵၼ်ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ မိူင်းမၢၼ်ႈ ပွတ်းဢွၼ်တၢင်းသုတ်းသေ ၸင်ႇလႆႈပဵၼ်မႃး ၼႃႈလိၼ်ၵတ်းယဵၼ်ၼိမ်သဝ်း ၶိုၼ်ႈယႂ်ႇ ၶၢဝ်းတၢင်း 20 ပီပၢႆ။ ၵူၺ်းၵႃႈ မိူဝ်ႈပီ 2009 လိူၼ်ဢေႃးၵၢတ်ႉ 8 ဝၼ်းၼၼ်ႉ ယွၼ်ႉဢမ်ႇယွမ်းႁပ်ႉလႆႈ လွင်ႈသိုၵ်းမၢၼ်ႈ မိပ်ႇဢီးၸတ်းလႅၵ်ႈလၢႆႈပဵၼ် တပ်ႉပႂ်ႉလႅၼ်လိၼ်သေ ၸင်ႇလႆႈဢဝ်လွင်ႈတၢင်း လၢႆၸိူဝ်ႉလၢႆလွင်ႈသေ တေႃႇသူႈမႃးၼႆ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈပႃးဝႆႉၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA ၼႆႉ ၵေႃႇတင်ႈမႃး မိူဝ်ႈၼႂ်းလိူၼ်မၢတ်ႉ ပီ 1989 သေ ၸုမ်း TNLA လႄႈ သိုၵ်း AA ၶဝ် ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းၼႃႈ ဢၼ်ၶွပ်ႈတဵမ် 36 ပီၼႆႉ တေလႆႈႁူပ်ႉထူပ်းလွင်ႈၶဵင်ႇတႃႉ တေၶိုၼ်းၵေႃႇသၢင်ႈ ပူၵ်းပွင်ၼႂ်းပိုၼ်ႉတီႈၵူဝ်းၵၢင်ႉၼႆသေ ယူႇတီႈၸုမ်းသွင်ပီႈၼွင်ႉ တိုၼ်းႁၢင်ႈႁႅၼ်းဝႆႉ တႃႇတေၽွမ်ႉႁူမ်ႈပဵၼ်ၸုမ်းဢၢႆႈလီ ၶၢမ်ႈပူၼ်ႉၵႂႃႇလႆႈၼႆယဝ်ႉ။ ၸုမ်းဢၢႆႈလီသၢမ်ၸုမ်းၼႆႉ မီးယိူင်းဢၢၼ်းၽႂ်မၼ်းသေ လႆႈလွင်ႈၽွမ်ႉႁူမ်ႈ တႃႇယိူင်းဢၢၼ်းဢၼ်လဵဝ်ၵၼ်သေ လႆႈမႅင်ႇၵၼ် လွင်ႈမၢၵ်ႈမီး ၼႂ်းၵၢၼ်လုၵ်ႉၽိုၼ်ႉ ၽွမ်ႉႁူမ်ႈၵၼ်သေ တႃႇယိူင်းမၢႆလဵဝ်ၵၼ်ၼႆႉ မီးမႃး 15 ပီယဝ်ႉလႄႈ လွင်ႈၶဵင်ႇတႃႉၵၢၼ်လုၵ်ႉၽိုၼ်ႉၼႆႉ လႆႈႁူပ်ႉထူပ်း လွင်ႈၶဵင်ႇတႃႉ လွင်ႈလီဢိၵ်ႇၸႃႉၸွမ်းၵၼ်မႃး။ ယၢမ်းလဵဝ်ၼႆႉၵေႃႈ ပဵၼ်ၶၢဝ်းယၢမ်းၸၢမ်းတူၺ်း တႃႇပီႈၼွင်ႉပွတ်းႁွင်ႇသၢမ်ၸုမ်းသေ တေၶတ်းၸႂ်ႁဵတ်းသၢင်ႈ ႁႂ်ႈပေႃးလႆႈလွင်ႈပွင်ႇၸႂ် ၶိုၼ်ႈယႂ်ႇမႂ်ႇသုင်မႃးၼႆယဝ်ႉ။ ၶဝ်လၢတ်ႈဝႃႈ ဢၼ်ၶဝ်လႆႈႁူပ်ႉထူပ်းၶၢဝ်းယၢမ်းလဵဝ်ၵၼ်ၼႆႉၵေႃႈ ပဵၼ်ၶၢဝ်းယၢမ်းၸၢမ်းတူၺ်း တႃႇပီႈၼွင်ႉပွတ်းႁွင်ႇသၢမ်ၸုမ်း။ ၼႂ်းၶေႃႈၵႂၢမ်းၼၼ်ႉ တႅမ်ႈဝႆႉဝႃႈ တေႁဵတ်းသၢင်ႈႁႂ်ႈလွင်ႈၽွမ်ႉႁူမ်ႈပွင်ႇၸႂ်ၵၼ် ၶိုၼ်ႈယႂ်ႇမႂ်ႇသုင်မႃး ဝႃႈၼႆ။ ၸုမ်းဢၢႆႈလီပွတ်းႁွင်ႇသၢမ်ၸုမ်းၼႆႉ ႁူမ်ႈၵၼ်သေ ပိုတ်ႇၽႅၼ်ၵၢၼ် 1027 မႃး မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2023 သေ ယိုတ်းသိမ်းလႆႈပိုၼ်ႉတီႈ ဢၼ်ၶွင်ႇသီႇသိုၵ်းမၢၼ်ႈ ပွင်ငမ်းၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇမႃး ပီယၢဝ်းၶၢဝ်းႁိုင်ၼၼ်ႉၼႆယဝ်ႉ။ တပ်ႉသိုၵ်းၵူဝ်းၵၢင်ႉၶဝ် ဢွၼ်ႁူဝ် သိုၵ်းရၶႅင်ႇ AA၊ တပ်ႉသိုၵ်းပူတ်းပွႆႇမိူင်းမၢၼ်ႈ PLA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ BPLA၊ တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ဢိၵ်ႇထႅင်ႈ လၢႆမူႇလၢႆၸုမ်း ၶဝ်ႈတိုၵ်းသိမ်းဢဝ်လႆႈ ၼႂ်းၸိုင်ႈတႆးပွတ်းႁွင်ႇ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပဵၼ်ၸႄႈဝဵင်းလႃႈသဵဝ်ႈ၊ လဝ်ႉၵၢႆႇ၊ ၶျိၼ်းသူၺ်ႇႁေႃႇ၊ မိူင်းၵူဝ်း၊ ၽွင်းသႅင်၊ ၵုင်းၵႅင်း၊ ပၢင်လူင်၊ ၵုၼ်လူင်၊ သႅၼ်ဝီ၊ တႃႈမိူင်းငႄး၊ ပၢင်သၢႆး လႄႈ သိမ်းဢဝ်လႆႈ ၼႃႈလိၼ်ၸိူဝ်းၼႆႉသေ ၵုမ်းၵမ်ၽွင်းငမ်းမႃး။ သိုၵ်း TNLA ၶဝ်သမ်ႉ ဢွၼ်ႁူဝ် ၸုမ်း PDF၊ ၸုမ်း MDY-PDF၊ တပ်ႉသိုၵ်းပူတ်းပွႆႇမိူင်းမၢၼ်ႈ PLA လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ BPLA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈထၼု DPLA ဢိၵ်ႇတင်းထႅင်ႈ လၢႆမူႇလၢႆၸုမ်းသေ တိုၵ်းသိမ်းဢဝ်လႆႈ ၼႂ်းၸိုင်ႈတႆးပွတ်းႁွင်ႇ မိူၼ်ၸိူဝ်းၼင်ႇ ဝဵင်းသီႇပေႃႉ၊ ၵျွၵ်ႉမႄး၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မၢၼ်ႈတူင်ႈ လႄႈ ၼမ်ႉတူႈ၊ ၼွင်ၶဵဝ်၊ ၵူတ်ႉၶၢႆ၊ ၼမ်ႉၶမ်း၊ မိူင်းမိတ်ႈ၊ မိူင်းၵုတ်ႈ လႄႈ ယိုတ်းသိမ်းဢဝ်လႆႈ ၸိူဝ်းၼႆႉသေ ၵုမ်းၵမ်ၽွင်းငမ်းမႃး။ သိုၵ်းရၶႅင်ႇ AA ၵေႃႈ လႆႈပိုတ်ႇၽႅၼ်ၵၢၼ် 1027 တီႈၼႂ်းမိူင်းရၶႅင်ႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2023 သေ တိုၵ်းသိမ်းဢဝ်လႆႈ ဝဵင်းပလႅတ်ႉဝႃႉ လႄႈ ၸႄႈမိူင်းၶျၢင်း၊ ၵျွၵ်ႉၽိဝ်ႇ၊ ၸိတ်ႉတူၺ်ႇ လႄႈ မၢၼ်ႈဢွင်ႇ ၼႂ်းၸႄႈမိူင်းရၶႅင်ႇ ထႅင်ႈတင်းၼမ် ၵုမ်းၵမ်လႆႈ တီႈၼႂ်းမိူင်းရၶႅင်ႇ 80% ၼႆၶႃႈဢေႃႈ။ လွင်ႈယၢပ်ႇၽိုတ်ႇ ၸုမ်းဢၢႆႈလီပွတ်းႁွင်ႇၶဝ်ၼႆႉ ၸုမ်းသိုၵ်းၵူဝ်းၵၢင်ႉ လႄႈ ၸုမ်းသိုၵ်းရၶႅင်ႇၵေႃႈ ပိုၼ်ၽၢဝ်ႇတူဝ်ႈတၼ်း တႃႇတေႁူမ်ႈၵၼ်ၵႄႈလိတ်ႈ လွင်ႈၶွင်ႉၶမ် ၼႂ်းလိၵ်ႈဢၼ်သူင်ႇယိုၼ်ႈထိုင် ၼႂ်းဝၼ်းလုၵ်ႉၽိုၼ်ႉၸိူဝ်ႉၸၢတ်ႈတဢၢင်း ဢၼ်တူၵ်းၵႂႃႇ ၼႂ်းလိူၼ်ၸၼ်ႇၼဝႃႇရီႇ ဝၼ်းထီႉ 12 ၼၼ်ႉၵေႃႈ ဝႃႈၼင်ႇၼႆ။ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉ လႄႈ ၶွင်ႇသီႇသိုၵ်းမၢၼ်ႈ လႆႈၵိုတ်းတိုၵ်းၵၼ် ပဵၼ်တၢင်းၵၢၼ်ဝႆႉၸူဝ်ႈၶၢဝ်း လူၺ်ႈလွင်ႈပွင်ၸိုင်ႈမိူင်းၶႄႇ ယူႇၼႂ်းၵႄႈၵၢင်ၵႄႈလိတ်ႈပၼ်။ ၸုမ်းသိုၵ်း TNLA လႄႈ ၶွင်ႇသီႇသိုၵ်းမၢၼ်ႈၵေႃႈ လႆႈႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉၵၼ် တီႈၼႂ်းမိူင်းၶႄႇယူႇသေတႃႉ လွင်ႈဢုပ်ႇဢူဝ်းၵၼ်ၼၼ်ႉ တိုၵ်ႉမီးလွင်ႈၶွင်ႉၶမ် ဢမ်ႇထိုင်တီႈထိုင်တၢင်းလႆႈလႄႈ တေႃႈလဵဝ် တၢင်းၶွင်ႇသီႇသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈတွင်ႇၶမ်း ၸႄႈဝဵင်းၼွင်ၶဵဝ်သေ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၶိုၼ်းသိမ်းဢဝ်လႆႈ တပ်ႉၵွင်လူင်တွင်ႇၶမ်း၊ ဢုမ်ႇမၢၵ်ႇတီး၊ ဢုမ်ႇမၢၵ်ႇၶႃး ၸႃႉၵႂႃႇၸိူဝ်းၼႆႉ။ ၼႂ်းၸႄႈဝဵင်းဢၼ် TNLA ၶဝ်ၵုမ်းၵမ်ဝႆႉ မၢင်တီႈၼၼ်ႉ ၺႃးၶွင်ႇသီႇသိုၵ်းမၢၼ်ႈ မီးလွင်ႈၶိူင်ႈမိၼ်လေႃႇတိုၵ်းယူႇၼႆ သိုၵ်းရၶႅင်ႇ AA လႄႈ ၶွင်ႇသီႇသိုၵ်းမၢၼ်ႈၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉယူႇ ၼႂ်းပိုၼ်ႉတီႈ မိူၼ်ၸိူဝ်းၼင်ႇ ၸႄႈဝဵင်းၵျွၵ်ႉၽိဝ်ႇ၊ ၸႄႈဝဵင်းၸိတ်ႉတူၺ်ႇ လႄႈ တိူင်းမၵူၺ်း၊ တိူင်းပႃႇၵိူဝ်၊ တိူင်းဢေႇရႃႇဝတီႇ ပိုၼ်ႉတီႈဢၼ်တိတ်းၸပ်းသၼ်လွႆ ၸႄႈမိူင်းရၶႅင်ႇထႅင်ႈ ၼႆၶႃႈဢေႃႈ။ လိူဝ်ၼၼ်ႉ ၼႂ်းၸိုင်ႈတႆးပွတ်းႁွင်ႇ မၢင်ၸႄႈဝဵင်း သိုၵ်းၵူဝ်းၵၢင်ႉ လႄႈ သိုၵ်းလွႆ သိုၵ်းၶၢင် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၸိူဝ်းၼႆႉ ယၢမ်ႈပဵၼ်ပၼ်ႁႃ ၼႃႈလိၼ်သွၼ်ႉ ၼႃႈတီႈသွၼ်ႉ ဢမ်ႇထၢတ်ႇဢမ်ႇဝၢႆး ၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်ၵေႃႈ ၸၢင်ႈၶိုၼ်းပဵၼ်ပၼ်ႁႃ ပတိၶၢတ်ႈၵၼ်မႃး။ ၵူၼ်းမိူင်းလႄႈ ၸုမ်းၶွၼ်ႈႁႅင်းလုၵ်ႉၽိုၼ်ႉၶဝ် တုၵ်းယွၼ်းဝႃႈ ႁႂ်ႈၵႄႈလိတ်ႈပၼ်ႁႃ ၼႂ်းၵႄႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်သေ ႁႂ်ႈတေႃႇသူႈတိုၵ်းတေႃး တေႃႇထိုင်ပိူင်ၽွင်းငမ်းၸဝ်ႈဢႃႇၼႃႇ ပေႃးၵူၼ်ႇပင်းၵႂႃႇၼႆၶႃႈဢေႃႈ။ ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈ ၸုမ်းဢၼ်လီပွတ်းႁွင်ႇသၢမ်ၸုမ်း တေၵွတ်ႇၶေႃးၵၼ်သေ ၸွႆႈၵၼ်ၵႄႈလိတ်ႈ ပၼ်ႁႃၵၢၼ်မိူင်းၵႂႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်း ၶၢဝ်ႇငၢဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၼႆၶႃႈဢေႃႈ။ လူၺ်ႈလႄႈၼႆသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ မိၼ်းဢွင်ႇလၢႆႇ ႁူပ်ႉထူပ်းတူဝ်တႅၼ်း လူင်ပွင်ၸိုင်ႈမိူင်းၶႄႇ လွင်ႈပၢင်လိူၵ်ႈတင်ႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 3 ၼႆႉ ႁွင်ႈၵၢၼ်ၶၢဝ်ႇ လူင်ပွင်ၸိုင်ႈမိူင်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 11 ၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၵၼ်တင်း တိူင်ႇသီႇၸုၼ်း ၽွင်းလူင်ၽၢႆႇၼွၵ်ႈမိူင်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တီႈဝဵင်းလူင်ၼေႇပျီႇတေႃႇၼႆၶႃႈ။ ႁူပ်ႉဢုပ်ႇၵၼ် လွင်ႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၶိုင်ပွင်ၵႂႃႇ ၼႂ်းႁၢင်ပီ 2025 သေ ၽၢႆႇလူင်ပွင်ၸိုင်ႈမိူင်းၶႄႇ တေႁဵတ်းႁိုဝ် ႁူမ်ႈတူင်ႉၼိုင်ၸွမ်း ၼႂ်းၵၢၼ်ႁၢင်ႈႁႅၼ်း တႃႇပၢင်လိူၵ်ႈတင်ႈလႄႈ ဢုပ်ႇဢူဝ်းၵၼ်တင်း ငဝ်းလၢႆးၶိုၵ်ႉၶၵ်ႉယၢမ်းလဵဝ် ဢၼ်မိူင်းၶႄႇ ႁူမ်ႈမိုဝ်းၸွႆႈထႅမ်ၼၼ်ႉ။ ၽွင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လုၵ်ႉမိူင်းပႄႇလႃႇရုတ်ႉလႄႈ မိူင်းရတ်ႉသျႃး မႃးၽႅဝ်ၶိုၼ်းၼေႇပျီႇတေႃႇ မွၵ်ႈ 1 ဝၼ်းၵူၺ်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ မိတ်ႉသတႃႇ တိူင်ႇသီႇၸုၼ်းၵေႃႈ ဢွၵ်ႇၶၢဝ်းတၢင်းမႃးထိုင် တီႈဝဵင်းလူင်ၼေႇပျီႇတေႃႇၵမ်းလဵဝ်။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈလဵပ်ႈႁဵၼ်းၽၢႆႇၵၢၼ်မိူင်းၶဝ်ၵေႃႈ ထတ်းသၢင်ဝႃႈ ၽၢႆႇမိူင်းၶႄႇ မႆႈၸႂ် ၵူဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ မီးလွင်ႈၸမ်ၸႂ်ၵၼ်တင်း မိူင်းရတ်ႉသျႃး ၼမ်လိူဝ်သေၶဝ်ၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ဢွၵ်ႇဝႃႈ လွင်ႈၽၢႆႇလူင်ပွင်ၸိုင်ႈမိူင်းၶႄႇ မႃးႁူပ်ႉထူပ်းၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ဢုပ်ႇၵၼ်ၵဵဝ်ႇလူၺ်ႈလွင်ႈ ၵၢၼ်လွၵ်ႇလႅၼ်ငိုၼ်းတၢင်းဢွၼ်ႇလၢႆး ၵၢၼ်ႁႄႉႁၢမ်ႈ လွင်ႈယႃႈမဝ်းၵမ်သေ တင်းသွင်မိူင်း တေႁူမ်ႈၵၼ်ႁဵတ်းသၢင်ႈၵႂႃႇ။ ၼွၵ်ႈလိူဝ်သေၼၼ်ႉၵေႃႈ တေဢုပ်ႇဢူဝ်းပႃး လွင်ႈၵၢၼ်ၵႃႉၶၢႆ မိူင်းမၢၼ်ႈလႄႈ မိူင်းၶႄႇထႅင်ႈ။ ၼႂ်းပၢင်ဢုပ်ႇဢူဝ်းၵၼ်ၼၼ်ႉ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တင်းသိုၵ်းမၢၼ်ႈပွၵ်ႈၼႆႉ ၵႅမ်ၽူႈၼမ်းၼႂ်းသိုၵ်းမၢၼ်ႈ ၸွမ်သိုၵ်းယေးဝိၼ်းဢူး တင်းၸွမ်သိုၵ်းယႃႇပေႉ ၽွင်းလူင်ၽၢႆႇလႅၼ်လိၼ်မိူင်းမၢၼ်ႈၵေႃႈ ၶဝ်ႈႁူမ်ႈၸွမ်း။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ၵေႃႈ မိတ်ႉသတႃႇ တိူင်ႇသီႇၸုၼ်းၼႆႉ ႁူပ်ႉထူပ်းၵၼ်တင်း ၽွင်းလူင်ၽၢႆႇႁွင်ႈၵၢၼ်မိူင်းၼွၵ်ႈ သိုၵ်းမၢၼ်ႈ ဢူးတၢၼ်းသူၺ်ႇသေ ဢုပ်ႇဢူဝ်းၵၼ် လွင်ႈမိုတ်ႈၵိုဝ်းၼႅင်ႈသၢၼ် မိူင်းမၢၼ်ႈ မိူင်းၶႄႇၼႆၶႃႈဢေႃႈ။ လႆႈႁူႉဝႃႈ မိတ်ႉသတႃႇ တိူင်ႇသီႇၸုၼ်းၼႆႉ တေသိုပ်ႇၶၢဝ်းတၢင်းၵႂႃႇမိူင်းထႆး ဝဵင်းၵဵင်းမႂ်ႇၼႆသေတႃႉ တေၵႂႃႇႁူပ်ႉထူပ်းတင်းၽႂ်တႄႉၵေႃႈ ဢမ်ႇပႆႇလႆႈႁူႉၸွမ်းတႅၵ်ႇလႅင်းၼႆၶႃႈဢေႃႈ။ လိူဝ်သေၼႆႉၵူၺ်းဢမ်ႇၵႃး သိုၵ်းတဢၢင်း တေၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်းၼႆၶႃႈ။ တႄႇႁူဝ်လိူၼ်မၢတ်ႉၶျ်ၼႆႉမႃး တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေဢွၵ်ႇၶေႃႈပူင်ဝႃႈ ၵူၼ်းမိူင်းၵူႈၵေႃႉ ၸိူဝ်းဢႃႇယု 18 ပီ တေႃႇထိုင် 45 ပီ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈႁိူၼ်းၼိုင်ႈၵေႃႉ တၵ်းတေလႆႈၶဝ်ႈႁဵတ်းသိုၵ်း ၼႂ်းၸႄႈဝဵင်းမိူင်းၵုတ်ႈ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈ တီႈဝဵင်းမိူင်းၵုတ်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႆႉဝႃႈ ဢမ်ႇၸႂ်ႈဝႃႈ ၶဝ်ၵဵပ်းၵူၼ်းလွႆၶဝ်ၵူၺ်း တေလႆႈပၼ်ၶဝ် ၼိုင်ႈႁိူၼ်းၼိုင်ႈၵေႃႉဝႃႈ ၶဝ်တေဢဝ်ႁဵတ်းမိူၼ်ၸိူင်ႉၼင်ႇ သိုၵ်းပႂ်ႉဝၢၼ်ႈပႂ်ႉဝဵင်းၸိူင်ႉၼၼ် ငိၼ်းဝႃႈၼၼ်ၶႃႈ။ မိူၼ်ၼၼ်ၼင်ႇၵဝ်ႇ တၢင်းမိူင်းတႆးပွတ်းႁွင်ႇ ၸႄႈဝဵင်းၼမ်ႉၶမ်းၸိူဝ်းၼႆႉၵေႃႈ သိုၵ်းတဢၢင်းၶဝ် ၵဵပ်းၵူၼ်းသိုၵ်းမႂ်ႇလႄႈ ၵူၼ်းမိူင်းမၢင်ၸိူဝ်း ဢမ်ႇၽွမ်ႉၸႂ်သေ ႁွင်ႉမုင်ႉႁေႃႁိူၼ်း ဢွၵ်ႇပၢႆႈငိူင်ႉဝႄႈၵႂႃႇ ယူႇတၢင်ႇဝၢၼ်ႈတၢင်ႇမိူင်း ဢမ်ႇပွင်မႃးယူႇႁိူၼ်းၶိုၼ်း ၸဵမ်ၸိူဝ်းၼႆႉ။ လႆႈႁူႉဝႃႈ တီႈၸႄႈဝဵင်းၼမ်ႉၶမ်းၼႆႉ လင်ႁိူၼ်းၵူၼ်းၸိူဝ်းဢမ်ႇမီးၵူၼ်းယူႇသဝ်းၼႆႉ သိုၵ်းတဢၢင်းၶဝ် ယိုတ်းဢဝ်သေ ၶိုၼ်းၶၢတ်ႈပၼ် ၸဝ်ႈၵၢၼ်ပၢႆးမၢၵ်ႈမီးၶႄႇၶဝ် မႃးၶၢတ်ႈၼႆ ၵူၼ်းဝဵင်းၼမ်ႉၶမ်းၵေႃႉၼိုင်ႈၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၼင်ႇၼႆ။ ႁိူၼ်းၸိူဝ်းဢၼ်ၶဝ်ယိုတ်းသိမ်းဢဝ်ၼၼ်ႉ ၶၢတ်ႈပၼ်ၶႄႇၶဝ်ၶိုၼ်း၊ ၶႄႇသမ်ႉမႃးပိုတ်ႇ KTV ႁိူၼ်းၶၢတ်ႈၸိူဝ်းၼၼ်ႉ။ ၼႂ်း KTV ၶႄႇၶဝ်မႃးပိုတ်ႇၼၼ်ႉ ၶႂ်ႈလႆႈယႃႈၵေႃႈ သိုဝ်ႉလႆႈ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ယူႇတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်း လႆႈၵပ်းသိုပ်ႇတွင်ႈထၢမ်တူၺ်း တီႈၽူႈၶၢၼ်ပၢၵ်ႇ တပ်ႉသိုၵ်းလွႆ TNLA လူၺ်းယေႇဢူးၵေႃႈ ဢမ်ႇႁပ်ႉသၢႆၼႆၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းၸိူင်ႉၼႆ ၵူၼ်းမီးလွင်ႈယၢပ်ႇၵိၼ်း ႁႃၵိၼ်လဵင်ႉတွင်ႉလႄႈ ၼၢင်းယိင်းဢွၼ်ႇ ၼႂ်းပိုၼ်ႉတီႈၵမ်ႈၽွင်ႈ ဢွၼ်ၵၼ်ၵႂႃႇႁဵတ်းၵၢၼ် ၼႂ်းႁၢၼ်ႉ KTV ၸဵမ်ၸိူဝ်းၼႆႉတင်းၼမ်။ ၼႂ်းၸိုင်ႈတႆးပွတ်းႁွင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ၵုမ်းၵမ်ဝႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ၊ သိုၵ်းလွႆ၊ သိုၵ်းၶၢင်၊ သိုၵ်း SSPP ၸိူဝ်းၼႆႉ ဢွၼ်ၵၼ်ၵဵပ်းသိုၵ်းမႂ်ႇ ၼႂ်းပိုၼ်ႉတီႈၼႃႈလိၼ်ၽႂ်မၼ်း တူင်ႉၼိုင်ၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈပိုင်ႈဢိင်မႃးတီႈၼႂ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်း ဢွၵ်ႇၶၢဝ်ႇဝႆႉ မီးၸိူင်ႉၼင်ႇၼႆၼႆၶႃႈဢေႃႈ။ လူၺ်ႈတီႈၼႆႈသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်းႁူဝ်ၼိုင်ႈၶႃႈၼေႃႈ။ ၵဵဝ်ႇလူၺ်ႈလွင်ႈ ယူႇၶရဵၼ်း ၽွမ်ႉၵိုတ်းတိုၵ်း 30 ဝၼ်း ဢမေႇရိၵၢၼ်ႇ သိုပ်ႇၸွႆႈထႅမ်ၶိုၼ်းၼႆၶႃႈ။ ၼႂ်းဝၼ်းထီႉ 11 လိူၼ်ထူၼ်ႈ 3 ၼႆႉ ၽၢႆႇတၢင်းဢမေႇရိၵၢၼ်ႇ ႁၼ်လီတူၵ်းလူင်း သိုပ်ႇၸွႆႈထႅမ် ၽၢႆႇၵၢၼ်သိုၵ်းလႄႈ ၵၢၼ်ၶၢဝ်ႇ ယူႇၶရဵၼ်းၶိုၼ်း ဝၢႆးသေ ယူႇၶရဵၼ်း ယွမ်းႁပ်ႉၶေႃႈတုၵ်းယွၼ်း ဢမေႇရိၵၢၼ်ႇ တွၼ်ႈတႃႇၵိုတ်းတိုၵ်းၸွမ်းရတ်ႉသျႃး ပဵၼ်ၶၢဝ်းတၢင်း 30 ဝၼ်းလႄႈ ယၢမ်းလဵဝ် ပႂ်ႉၶေႃႈတွပ်ႇ ၵၢၼ်တႅပ်းတတ်းရတ်ႉသျႃးၵူၺ်းယဝ်ႉ ဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်း ဢမေႇရိၵၢၼ်ႇ လၢတ်ႈဝႃႈ ယၢမ်းလဵဝ် ဢမေႇရိၵၢၼ်ႇ လႆႈသူင်ႇယိုၼ်ႈလိၵ်ႈၶေႃႈတုၵ်းယွၼ်း ပၼ်တီႈရတ်ႉသျႃးယဝ်ႉလႄႈ မၼ်းယူႇတီႈလွင်ႈတႅပ်းတတ်းရတ်ႉသျႃးၼၼ်ႉၵူၺ်းယဝ်ႉ။ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇ ၶႂ်ႈပၢင်တိုၵ်းၵိုတ်းၵႂႃႇ ၼႂ်းဝၼ်းမိူဝ်ႈဝႃး ယွၼ်ႉၼၼ်လႄႈ ႁဝ်းမုင်ႈမွင်းဝႃႈ ရတ်ႉသျႃးတေႁၼ်လီ တူၵ်းလူင်းၸွမ်းၼင်ႇဝႆးၽႂ်း ၸွမ်းၼင်ႇတေပဵၼ်ၵႂႃႇလႆႈ ပိူဝ်ႈတႃႇပၢင်ဢုပ်ႇဢူဝ်းဢၼ်တႄႉမၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၵိုတ်းတိုၵ်းၼႆႉသေ ဢမ်ႇပႆႇႁၼ်လွင်ႈႁဵတ်းသၢင်ႈရတ်ႉသျႃး ၼင်ႇတႅတ်ႈတေႃးၵူၺ်း။ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လၢတ်ႈဝႃႈ ရတ်ႉသျႃး ပိုတ်ႇႁပ်ႉတႃႇဢုပ်ႇဢူဝ်းၶေႃႈတူၵ်းလူင်း လွင်ႈငမ်းယဵၼ်ၵူၺ်းၵႃႈ တေဢမ်ႇယွမ်းသုမ်းလႅၼ်လိၼ်ၵႂႃႇသေ လၢတ်ႈဝႃႈ ယူႇၶရဵၼ်းတေလႆႈထွႆဢွၵ်ႇ ၼႂ်းပွတ်းတွၼ်ႈမိူင်းယူႇၶရဵၼ်း ဢၼ်ရတ်ႉသျႃးယိုတ်းသိမ်းလႆႈၼၼ်ႉ တင်းမူတ်းၼႆယဝ်ႉ။ ရတ်ႉသျႃးတႄႇၶဝ်ႈလုမ်ႈတိုၵ်းယူႇၶရဵၼ်းမႃး မိူဝ်ႈ 3 ပီပူၼ်ႉမႃးသေ ယၢမ်းလဵဝ်ၵေႃႈ ၽၢႆႇရတ်ႉသျႃး တိုၵ်ႉသိုပ်ႇၶဝ်ႈတိုၵ်းမိူင်းယူႇၶရဵၼ်းဢမ်ႇထၢတ်ႇ ယိုတ်းသိမ်းလႆႈမွၵ်ႈႁႃႈပုၼ်ႈၼႂ်းၼိုင်ႈပုၼ်ႈ ၶွင်လႅၼ်လိၼ်မိူင်းယူႇၶရဵၼ်း ဢၼ်ပႃးၼႂ်းတွၼ်ႈၶရၢႆးမီးယႃး ဢၼ်ရတ်ႉသျႃးယိုတ်းသိမ်းဢဝ်ပဵၼ်မိူင်းရတ်ႉသျႃး ပွတ်းဢွၼ်ႇတွၼ်ႈၼိုင်ႈ မိူဝ်ႈၼႂ်းပီ 2024 ၼၼ်ႉၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈၼႂ်းသိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇၶၢဝ်ႇဝႆႉမီးၸိူင်ႉၼင်ႇၼႆၼႆၶႃႈ။ လိူဝ်သေၼႆႉၵေႃႈ ဢမ်ႇၵႃးၶႃႈၼေႃႈ ၸဝ်ႈၼႃႈတီႈသိုၵ်းထႆးၶဝ် ယိုတ်းသိမ်းလႆႈထႅင်ႈ ယႃႈမႃႉပႅတ်ႇပိူဝ်ႉ တီႈလႅၼ်လိၼ်တႆးလႄႈထႆး ၸႄႈဝဵင်းမႄႈသၢႆထႅင်ႈၼႆၶႃႈဢေႃႈ။ သိုၵ်းထႆးၵူတ်ႇထတ်းတီႉလႆႈယႃႈမႃႉ ဢၼ်သႂ်ႇထူင်ၸၢၼ်ႈ ဢၼ်ႁဵတ်းထူင်ပိူဝ်ႉ တႃႇပႅတ်ႇပိူဝ်ႉ ဢၼ်မီးမိၵ်ႈမၢႆ L လႄႈ 93 တူဝ် ႁူမ်ႈတင်းမူတ်း 1,760,000 မဵတ်ႉ တီႈၽၢႆႇၼႃႈႁိူၼ်း ၼႂ်းပိုၼ်ႉတီႈဝၢၼ်ႈၽႃမီ ဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆးမႄႈသၢႆပလႅတ်ႉ ဢွၵ်ႇၶၢဝ်ႇဝႆႉဝႃႈ သိုၵ်းထႆးယိုတ်းသိမ်းလႆႈယႃႈမဝ်းၵမ် ၼႂ်းပိုၼ်ႉတီႈဢၼ်မီးတီႈႁိမ်းလႅၼ်လိၼ်ဝဵင်းၽၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼၼ်ႉ။ မီးၶၢဝ်ႇဝႃႈ ၼႂ်းဝၼ်းထီႉ 12 လိူၼ်ထူၼ်ႈ 3 ၶၢဝ်းယၢမ်းၵၢင်ၼႂ် 4 မူင်းၼၼ်ႉ ၽွင်းမိူဝ်ႈသိုၵ်းထႆး ဢၼ်ပႂ်ႉႁူမ်ႇလူမ်ႈၸွမ်းလႅၼ်လိၼ် ဢွၵ်ႇလဵပ်ႈယၢမ်းၼႂ်းပိုၼ်ႉတီႈဝၢၼ်ႈၽႃမီ ႁိမ်းႁွင်ႈလိုၵ်ႉ ၸွမ်းၽင်ႇၼမ်ႉႁူၺ်ႈ ဢၼ်မီးပႃႇယႃႈၶႃးႁူမ်ႇမုင်းဝႆႉၼၼ်ႉ လႆႈႁၼ်မႅၼ်ႈထူင်ၵေႃႇၸၢၼ်ႈ ဢၼ်ႁဵတ်းထူင်ပိူဝ်ႉ တႃႇပႅတ်ႇပိူဝ်ႉဝႃႈၼႆ။ ၵွပ်ႈၼႆလႄႈ ၽၢႆႇသိုၵ်းထႆး ဢဝ်ႁႅင်းသိုၵ်းၶဝ်ႈၵုမ်းၵမ်ႁိမ်းႁွမ်းသေ တေႃႇပေႃးထိုင်မိူင်းလႅင်း ၵၢင်ၼႂ် 6 မူင်းၼႆၵေႃႈ ဢမ်ႇလႆႈႁၼ်မီးၵူၼ်းတူင်ႉၼိုင်လႄႈ ၸင်ႇလႆႈၶဝ်ႈတေႃႉထူင်ပိူဝ်ႉယႃႈၼၼ်ႉၵႂႃႇ ပိူဝ်ႈတႃႇပိုတ်ႇတူၺ်းတၢင်းၼႂ်းမၼ်း။ ၼႂ်းထူင်ၼၼ်ႉ ထူပ်းႁၼ်မီးယႃႈမႃႉ ၼိုင်ႈထူင်ၼၼ်ႉ မီးယႃႈမႃႉ 200,000 မဵတ်ႉ သႂ်ႇဝႆႉလႄႈ လႆႈၵပ်းသိုပ်ႇၸူးႁွင်ႈၵၢၼ်ဢၼ်ၵဵဝ်ႇၶွင်ႈၼႂ်းပိုၼ်ႉတီႈ ႁူမ်ႈၵၼ်ၵူတ်ႇထတ်းတူၺ်းပိူင်ပဵၼ်ၼၼ်ႉသေ ယႃႈမဝ်းၵမ်ဢၼ်သိမ်းလႆႈပွၵ်ႈၵမ်းၼႆႉ တေမီးယူႇမွၵ်ႈ 1,760,000 မဵတ်ႉသေ လႄႈသူင်ႇၵႂႃႇတီႈၽၢႆႇၵူတ်ႇထတ်း ႁူင်းပလိၵ်ႈမႄႈသၢႆ ႁႂ်ႈၵူတ်ႇထတ်းႁွႆးမိုဝ်းလႄႈ ႁဵတ်းၸွမ်းၼင်ႇမၢႆမီႈဝၢၼ်ႈမိူင်းၵႂႃႇၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈသိုၵ်းထႆးၶဝ် ယိုတ်းသိမ်းလႆႈယႃႈမႃႉထႅင်ႈၼႆၶႃႈၼေႃႈ။ ယိုတ်းသိမ်းလႆႈဢမ်ႇယွမ်း 1,760,000 မဵတ်ႉၼႆၶႃႈဢေႃႈ။ တေလႆႈဝႃႈၼမ်တႄႉတႄႉယူႇၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈဢိင်ဢၢင်ႈမႃးတီႈၼႂ်းသိုဝ်ႇၶၢဝ်ႇ ငဝ်းလႅင်းႁုၼ်ႈမႂ်ႇ ဢွၵ်ႇၶၢဝ်ႇဝႆႉမီးၼင်ႇၼႆၼႆၶႃႈ။